ႁၼ်ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ ၶေႃႈတႅပ်းတတ်း ၶွင်ႇသီႇၾၢႆႇႁူမ်ႇလူမ်ႈ ၸုမ်းမိူင်းလုမ်ႈၾႃႉ မၢႆ 1325 ဢမ်ႇၼၼ် ႁူႉၸၵ်းၵၼ်ဝႃႈ UNSCR 1325 ၼႆႉ မီးတီႈပွင်ႇဝႃႈသင်။ မိူဝ်ႈဝၼ်းထီႉ 31 လိူၼ်ဢွၵ်ႇထူဝ်ႇပႃႇ ပီ 2000 ၼၼ်ႉ ၽူႈၶဝ်ႈၸုမ်းၶွင်ႇသီႇၾၢႆႇႁူမ်ႇလူမ်ႈ ၸုမ်းမိူင်းလုမ်ႈၾႃႉ ၶဝ်ၵူႈၸုမ်းၸုမ်း ၽွမ်ႉလႆႈၸႂ်ၵၼ်သေ မၵ်းမၼ်ႈၶေႃႈတႅပ်းတတ်း ၶွင်ႇသီႇႁူမ်ႇလူမ်ႈ ၸုမ်းမိူင်းလုမ်ႈၾႃႉ မၢႆ 1325။ ၶေႃႈတႅပ်းတတ်း မၢႆ 1325 ၼႆႉ ပဵၼ်ၶေႃႈတႅပ်းတတ်း ဢၼ်ၶဝ်ႈၶႂၢင်ႇမၢႆမီႈဢွၼ်တၢင်းသုတ်း ၼႂ်းၸၢတ်ႈၸိုင်ႈလုမ်ႈၾႃႉ လႄႈ ပဵၼ်ဢၼ်ဝႆႉၼမ်ႉၼၵ်း ၵဵဝ်ႇလူၺ်ႈလွင်ႈႁူမ်ႇလူမ်ႈၼၢင်းယိင်းလႄႈလုၵ်ႈဢွၼ်ႇ ယွၼ်ႉပၢင်တိုၵ်းသိုၵ်းသိူဝ်။ လိူဝ်သေၼႆႉဢမ်ႇၵႃး ပဵၼ်ၶေႃႈတႅပ်းတတ်း ဢၼ်ပၼ်တၢင်းၶဝ်ႈၸႂ် ႁႂ်ႈႁဵတ်းသၢင်ႈမီးမႃး လွင်ႈၽဵင်ႇပဵင်းယိင်းၸၢႆးၼႆၶႃႈယဝ်ႉ။ ၶေႃႈတႅပ်းတတ်း ၼႂ်းလၵ်းမၢႆ 1325 ၼႆႉ ပဵၼ်ၶေႃႈမၼ်ႈၵႅၼ်ႇ ဢၼ်တိုၼ်းတေလႆႈႁဵတ်းၸွမ်း မႅင်ႇဢွၵ်ႇပဵၼ်လၵ်းသဝ်သီႇသဝ်။ ၼိုင်ႈၼႆႉ ပဵၼ်လွင်ႈၶဝ်ႈႁူမ်ႈႁဵတ်းသၢင်ႈ။ ၼၢင်းယိင်းတေလႆႈၶဝ်ႈႁူမ်ႈႁဵတ်းသၢင်ႈ ၵၢၼ်တႅပ်းတတ်းၵူႈၸၼ်ႉၸၼ်ႉ မိူၼ်ၼင်ႇ ၶၵ်ႉတွၼ်ႈၵႄႈလိတ်ႈပၼ်ႁႃပတိၶၢတ်ႈလႄႈ လွင်ႈငမ်းယဵၼ်၊ ၵၢၼ်မိူင်းလႄႈ ပၢင်လိူၵ်ႈတင်ႈ၊ ၵၢၼ်တႅပ်းတတ်းတြႃး၊ ၵၢၼ်ႁႄႉၵင်ႈလႄႈ တွၼ်ႈၵၢၼ်လူင်ပွင်ၸိုင်ႈ ၸႃႉၵႂႃႇၸိူဝ်းၼႆႉသေဢမ်ႇၵႃး ၵၢၼ်ၸတ်းၵၢၼ်ၶူဝ်းၶွင် သၽႃႇဝသိင်ႇဝႅတ်ႉလွမ်ႉၸိူဝ်းၼၼ်ႉၵေႃႈ ၼၢင်းယိင်းတေလႆႈမီးသုၼ်ႇၶဝ်ႈႁူမ်ႈပႃး ၵၢၼ်တႅပ်းတတ်းၼႆယဝ်ႉ။ တႃႇၵမ်ႉထႅမ်ၸွႆႈႁူမ်ႈႁဵတ်းသၢင်ႈလႄႈ ပၼ်ႁႅင်းတူင်ႉတိုၼ်ႇၸွမ်း လူၺ်ႈၶဝ်ႈႁႃၸူးတၢင်းႁၼ် ဢမ်ႇၸႅၵ်ႇယႅၵ်ႇ ၼႂ်းၵႄႈယိင်းၸၢႆး ၼႂ်းၵၢၼ်ငၢၼ်း ထိင်းသိမ်းလွင်ႈငမ်းယဵၼ်။ သွင်ၼႆႉ လွင်ႈၵႅတ်ႇၶႄႁႄႉၵင်ႈ။ တေလႆႈၵႅတ်ႇၶႄႁႄႉၵင်ႈ လွင်ႈၵၼ်ႉၸႃႇၼူႇလၢႆတၢင်းၵၢမ်ႇမႃႉ လွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းလႄႈလုၵ်ႈဢွၼ်ႇ ၽွင်းပဵၼ်ပၢင်တိုၵ်းသိုၵ်းသိူဝ်။ တေလႆႈၵႅတ်ႇၶႄႁႄႉၵင်ႈ သုၼ်ႇလႆႈသုၼ်ႇပဵၼ် ဢမ်ႇဝႃႈ ၼႂ်းပိုၼ်ႉတီႈဢၼ်ပဵၼ်ဝႆႉပတိၶၢတ်ႈႁိုဝ် လွင်ႈၵိတ်ႇၶွင်ႈလႄႈ ဝၢႆးသေပဵၼ်ပတိၶၢတ်ႈယဝ်ႉ။ တေလႆႈႁႄႉၵင်ႈပၼ်ၼၢင်းယိင်း ၸိူဝ်းဢၼ်ယူႇၼႂ်းပိုၼ်ႉတီႈ ဢၼ်ပဵၼ်လွင်ႈၶိုၵ်ႉၶၵ်ႉမီးမႃး မိူၼ်ၼင်ႇ ၵိုင်ႉၵၢင်ႉပဵၼ်ပၢင်တိုၵ်း ၸႃႉၵႂႃႇၸိူဝ်းၼႆႉ။ တေလႆႈဝႆႉၼမ်ႉၼၵ်း လွင်ႈတၢင်းႁၼ်ထိုင်ယိင်းၸၢႆး ၼႂ်းၵၢၼ်ၵႄႈလိတ်ႈပၼ်ႁႃလႄႈ ၵၢၼ်ၵေႃႇသၢင်ႈလွင်ႈငမ်းယဵၼ်။ တေလႆႈယုၵ်ႉမုၼ်း သုၼ်ႇလႆႈသုၼ်ႇပဵၼ်ၼၢင်းယိင်းလႄႈလုၵ်ႈဢွၼ်ႇ။ တေလႆႈမီးငိုၼ်းၵွင်ၵၢင် ငိုၼ်းလူင်ႁိုဝ် ပၼ်တၢင်ႇငူၺ်ႇၵုမ်ႇထူၼ်ႈ။ သၢမ်ၼႆႉ လွင်ႈႁႄႉႁၢမ်ႈ။ တေလႆႈႁႄႉႁၢမ်ႈ လွင်ႈႁဵတ်းႁၢႆႉၸႃႉၼိူဝ်ၼၢင်းယိင်းလႄႈလုၵ်ႈဢွၼ်ႇ။ မူႇၸုမ်းဢၼ်ၵဵဝ်ႇၶွင်ႈတင်းပတိၶၢတ်ႈႁိုဝ် လွင်ႈၵိတ်ႇၶွင်ႈၸုမ်းယိပ်းၵွင်ႈၵၢင်ႇၸိူဝ်းၼၼ်ႉ တိုၼ်းတေလႆႈႁဵတ်းၸွမ်းၼင်ႇမၢႆမီႈ ၸၢတ်ႈၸိုင်ႈလုမ်ႈၾႃႉ ဢၼ်ၵဵဝ်ႇၶွင်ႈလူၺ်ႈ သုၼ်ႇလႆႈသုၼ်ႇပဵၼ်ၵူၼ်း။ ပၵ်းပိူင်ၸိုင်ႈမိူင်းၼႂ်းမိူင်းၼၼ်ႉၵေႃႈ တေလႆႈႁႄႉၵင်ႈပၼ် လွင်ႈႁူမ်ႇလူမ်ႈၼၢင်းယိင်းလႄႈ လွင်ႈငမ်းယဵၼ် တဵမ်တဵမ်ထူၼ်ႈထူၼ်ႈ။ လူင်ပွင်ၸိုင်ႈ တၵ်းတေလႆႈဢဝ်ပုၼ်ႈၽွၼ်း ႁႂ်ႈၵိုတ်းလွင်ႈလွတ်ႈတၢမ်ႇတၢင်းၽိတ်းႁိုဝ် ၵၢၼ်ပွႆႇဝၢင်းၶႂၢင်းပၼ်တီႈ ၵူၼ်းဢၼ်မီးတၢင်းၽိတ်း မိူၼ်ၼင်ႇ ၸိူဝ်းမီးပုၼ်ႈၽွၼ်းလႄႈ ထုၵ်ႇရႃႇၸဝုတ်ႉ မီးတၢင်းၽိတ်းၼိူဝ်လွင်ႈ ၽဵဝ်ႈမူၺ်ႉၸၢဝ်းၶိူဝ်း ႁႂ်ႈသုတ်းသဵင်ႈၼၼ်ႉလႄႈသင် ဢိၵ်ႇပႃး တင်းၸိူဝ်းပူၼ်ႉပႅၼ်လူလၢႆ ႁဵတ်းႁၢႆႉၸႃႉလူၺ်ႈၵၢမ်ႇမႃႉလႄႈ လူလၢႆတၢင်ႇမဵဝ်း ၼိူဝ်ၼၢင်းယိင်းလႄႈလုၵ်ႈဢွၼ်ႇ။ ၼင်ႇႁိုဝ်တေၵိုတ်းယိုတ်းၵႂႃႇလွင်ႈၸိူဝ်းၼႆႉ ဝႆႉၼမ်ႉၼၵ်းပၼ်ႁႅင်းဢီးၼိူဝ် ၽူႈမီးပုၼ်ႈၽွၼ်း လူင်ပွင်ၸိုင်ႈၶဝ်တင်းသဵင်ႈ။ သီႇၼႆႉ လွင်ႈၸွႆႈထႅမ်လႄႈ လွင်ႈၶိုၼ်းပူၵ်းပွင်။ တႃႇတေၽိူမ်ႉထႅမ်လွင်ႈတၢင်းလူဝ်ႇၼၢင်းယိင်းၼၼ်ႉ ၼၢင်းယိင်းတေလႆႈၶဝ်ႈႁူမ်ႈပႃး မိူဝ်ႈဝၢင်းၽႅၼ်လႄႈ မိူဝ်ႈလူင်းမိုဝ်းႁဵတ်း။ တႃႇတေၸွႆႈထႅမ်ပၼ်ၶေႃႈၼႄတၢင်းပၢင်သွၼ်လႄႈ ၸွႆႈထႅမ်ပၼ်ၶူဝ်းၶွင် ဢၼ်လူဝ်ႇၸႂ်ႉတိုဝ်း ၸွမ်းပၢင်ၽိုၵ်းသွၼ် ၵဵဝ်ႇလူၺ်ႈလွၵ်းလၢႆးႁႄႉၵင်ႈ တႃႇႁူမ်ႇလူမ်ႈလႄႈ သုၼ်ႇလႆႈသုၼ်ႇပဵၼ်ၵူၼ်း လွင်ႈတၢင်းလူဝ်ႇၶိုၵ်ႉလိုၵ်ႉ ပုၼ်ႈတႃႇၼၢင်းယိင်းၸိူဝ်းၼႆႉ။ တေလႆႈသၢင်ႈပၼ် တိုဝ်ႉတၢင်းပၢႆးမၢၵ်ႈမီးလႄႈ တူင်ႇဝူင်းၵူၼ်း ႁႂ်ႈမၼ်းသေၶႄႇ။ တေလႆႈမီးငိုၼ်းၵွင်ၵၢင် တွၼ်ႈတႃႇၶိုၼ်းပူၵ်းပွင် ဝၢႆးလွင်ႈၶိတ်ႇၶွင်ႈလႄႈ လူဝ်ႇမီး gender budgeting။ တေလႆႈႁဵတ်းၸွမ်းၶၵ်ႉတွၼ်ႈ လွင်ႈလႅၵ်ႈလၢႆႈတြႃးမၢၼ်ႇမႅၼ်ႈ ဢၼ်ဝႃႈ transitional justice။ ၶေႃႈတႅပ်းတတ်းမၢႆ 1325 ၼႆႉ ပၼ်ႁႅင်းတိုၵ်းသူၼ်း ႁႂ်ႈပုၼ်ႈတႃႇၼၢင်းယိင်း တေၶဝ်ႈႁူမ်ႈပႃး ၼႂ်းၵၢၼ်ငုပ်ႉငီႉဢုပ်ႇဢူဝ်း လွင်ႈငမ်းယဵၼ်ၸိူဝ်းၼၼ်ႉယူႇယဝ်ႉ။ ၵဵဝ်ႇလူၺ်ႈပၢင်တိုၵ်းသိုၵ်းသိူဝ်သေ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ ဢၼ်လၵ်းမၼ်းပဵၼ်ပုၼ်ႈၽွၼ်းလူင်ပွင်ၸိုင်ႈလႄႈ ၸုမ်းယိပ်းၵွင်ႈၵၢင်ႇၶဝ်တင်းသဵင်ႈယူႇယဝ်ႉ။ လိူဝ်သေၼၼ်ႉ ၵူႈၵေႃႉၵေႃႈ မီးသုၼ်ႇဢွၵ်ႇသဵင်လႄႈ ၸွႆႈၵမ်ႉထႅမ်ပၼ်လႆႈ ၽွင်းႁၼ်လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈယဝ်ႉ။ တႃႇတေႁဵတ်းသၢင်ႈၶၵ်ႉၵၢၼ်ၸိူဝ်းၼႆႉ ၵူႈမိူင်းမိူင်း ဢၼ်မီးပၼ်ႁႃ ပတိၶၢတ်ႈၸုမ်းယိပ်းၵွင်ႈၵၢင်ႇႁိုဝ် ပၢင်တိုၵ်းၼႂ်းမိူင်းၼၼ်ႉ လူင်ပွင်ၸိုင်ႈ တေလႆႈၶပ်းၶိုင်ႁဵတ်းဢွၵ်ႇၽႅၼ်ၵၢၼ် လွင်ႈႁူမ်ႇလူမ်ႈၼၢင်းယိင်းလႄႈ လွင်ႈငမ်းယဵၼ်ၸၼ်ႉၸိုင်ႈမိူင်း ဢၼ်ႁွင်ႉဝႃႈ National Action Plan on Women's Peace and Security။ ပေႃးၶႂ်ႈႁူႉၽိူမ်ႉထႅမ်ႁူဝ်ယွႆႈမၼ်း ၵပ်းသိုပ်ႇမႃးတီႈ ၸုမ်းၵပ်းသၢၼ်လွင်ႈၼၢင်းယိင်းတႆး သွၼ်လႆႈယူႇၶႃႈ။ ႁဝ်းၶႃႈတေၶပ်းၶိုင်ႁဵတ်းဢွၵ်ႇတၢင်းႁူႉ ၵဵဝ်ႇလူၺ်ႈလွင်ႈႁူမ်ႇလူမ်ႈၼၢင်းယိင်းလႄႈ လွင်ႈငမ်းယဵၼ်ၸိူဝ်းၼၼ်ႉလႄႈ ၶႅၼ်းတေႃႈတိတ်းတၢမ်းပႂ်ႉတူၺ်းလႆႈတီႈ ၾဵတ်ႉပုၵ်ႉ ဝႅပ်ႉသၢႆႉ လႄႈ ယူႇထုပ်ႉ လႆႈယူႇၶႃႈ။